လွင်ႈဢၼ်ထုၵ်ႇလီၽၢင်ႉ ၽွင်းႁိူဝ်းမိၼ် တိုၵ်ႉၶဝ်ႈမႃး ပိုတ်ႇသိုၵ်းတိုၵ်းယိုဝ်း။ ဢၼ်ထုၵ်ႇလီလႆႈႁဵတ်း။ ၼိုင်ႈ၊ ႁႂ်ႈဝႆႉၸႂ်ၼိမ်ၼိမ်။ သွင်၊ ႁႂ်ႈႁႃတီႈႁႄႉၵင်ႈ ဢၼ်ၸမ်ႁဝ်းသုတ်း။ သၢမ်၊ သင်ၸိူဝ်ႉဝႃႈ လႆႈႁၢင်ႈႁႅၼ်း တီႈပႅပ်ႉ ဢၼ်လွတ်ႈၽေးၼႂ်းႁိူၼ်းၵေႃႈ ႁႂ်ႈၶဝ်ႈယူႇဝႆႉ။ သင်ဝႃႈ ဢမ်ႇမီးတီႈပႅပ်ႉၸိုင် ႁႂ်ႈဢဝ်ၽႃႈဝႆ ၽႃႈၵွပ်ႇ ပၢပ်ႈလိၵ်ႈၸိူဝ်းၼၼ်ႉ ႁူမ်ႇဝႆႉၼိူဝ်ၶူင်ႇသေ ႁႂ်ႈၶဝ်ႈယူႇတႂ်ႈၶူင်ႇ။ သီႇ၊ သင်ဝႃႈ ဢမ်ႇယူႇတီႈဢၼ်မီးဢၼ်ႁႄႉၵင်ႈ ပေႃးၼႆၸိုင် ႁႂ်ႈၵႂႃႇယူႇတီႈၼႃႈလိၼ်ဢၼ်ၶူင်ႈယၢၼ်း။ ႁႃႈ၊ ၼင်ႇႁိုဝ် ၸၢၵ်ႇၵူႈမဵဝ်း တေဢမ်ႇတိူဝ်ႉၵွၵ်းႁူဝ်ၼၼ်ႉ ႁႂ်ႈဢဝ်ၽႃႇမိုဝ်းၵင်ႈဝႆႉသေ ပိၵ်ႉႁူဝႆႉႁႂ်ႈၵႅၼ်ႇၵႅၼ်ႇ။ ႁူၵ်း၊ ၼင်ႇႁိုဝ် သဵင်တုမ်ႉယွၼ်ႈ တေဢမ်ႇယွၼ်ႈၶဝ်ႈႁူလႆႈၼၼ်ႉ ႁႂ်ႈပိၵ်ႉႁူဝႆႉၵႅၼ်ႇၵႅၼ်ႇ။ ၸဵတ်း၊ ၼင်ႇႁိုဝ် ၸၢၵ်ႇဢၼ်သႅၼ်မႃးၸိူဝ်းၼၼ်ႉ တေဢမ်ႇၶဝ်ႈတႃႁဝ်းလႆႈၼၼ်ႉ ႁႂ်ႈပိၵ်ႉတႃဝႆႉ။ ပႅတ်ႇ၊ မိူဝ်ႈၽွင်းမၢၵ်ႇတႅၵ်ႇၼၼ်ႉ ယွၼ်ႉပိူဝ်ႈႁႅင်းမၢၵ်ႇလႄႈ ႁႅင်းလူမ်းၸိူဝ်းၼၼ်ႉ ၸၢင်ႈတုမ်ႉယွၼ်ႈပွတ်ႇႁူဝ်ၸႂ်ႁဝ်းလႆႈလႄႈ ၼင်ႇႁိုဝ်တေဢမ်ႇတိူဝ်ႉၶိူဝ်ႈပွတ်ႇႁဝ်း ႁူဝ်ၸႂ်ႁဝ်းလႆႈၼၼ်ႉ ႁႂ်ႈဢႃသူပ်းဝႆႉဢိတ်းဢိတ်း။ ၽွင်းႁိူဝ်းမိၼ် တိုၵ်ႉၶဝ်ႈမႃးပိုတ်ႇသိုၵ်းတိုၵ်းယိုဝ်းၼၼ်ႉ ဢၼ်ႁဝ်းၶႃႈဢမ်ႇထုၵ်ႇလီႁဵတ်းသမ်ႉ ၼိုင်ႈ၊ ၵူဝ်ၵူဝ်ႁႄႁႄ တူၵ်းၸႂ်သေ လႅၼ်ႈပၢႆႈၵႃႈဝႃႈၵႃႈပဵၼ်။ သွင်၊ ၶႂ်ႈႁူႉၶႂ်ႈႁၼ်သေ ဢွၵ်ႇၵႂႃႇတူၺ်း ထၢႆႇၶႅပ်းႁၢင်ႈ ထၢႆႇငဝ်းတူင်ႉၸိူဝ်းၼႆႉ ယႃႇပေႁဵတ်းလႃးလႃး။ သၢမ်၊ ဢမ်ႇထုၵ်ႇလီပၢႆႈမႅပ်ႇဢိင်ၽႃဢၼ်ၼႃၼႃၵႅၼ်ႇၵႅၼ်ႇ၊ ဢမ်ႇထုၵ်ႇလီဢဝ်ႁူဝ်ဝၢင်းၼိူဝ်လိၼ် ယွၼ်ႉပိူဝ်ႈမၢၵ်ႇတႅၵ်ႇလႄႈ ႁႅင်းတုမ်ႉယွၼ်ႈၸိူဝ်းၼၼ်ႉသေ ၸၢင်ႈမၢတ်ႇၸဵပ်းလႆႈ။ သီႇ၊ ယွၼ်ႉပိူဝ်ႈမၢၵ်ႇတႅၵ်ႇသေ ၽူၼ်မုၵ်ႉၸၢၵ်ႇမၢၼ်ႇၸိူဝ်းၼႆႉ ၸၢင်ႈသဵၼ်မႃးလႄႈ ဢမ်ႇထုၵ်ႇလီယူႇၸမ်ၽၵ်းတူႁူးလႅင်း ဢၼ်မီးမၢၼ်ႇ။ ႁႃႈ၊ သင်ဝႃႈဢမ်ႇၸႂ်ႈတီႈလုၵ်းတႃႇပၢႆႈမႅပ်ႇၸိုင် ယႃႇပေၸူႉၵၼ် ယူႇၸွမ်းၵူၼ်းၼမ် လမ်ႇလွင်ႈသုတ်းတႄႉ ဢွင်ႈတီႈဢၼ်ဢမ်ႇမီးဢၼ်ႁႄႉဢၼ်ၵင်ႈၸိူဝ်းၼၼ်ႉ တိုၼ်းဢမ်ႇ